မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ မီးပီႈၼွင်ႉထူဝ်းမႃးထၢမ် ၶဝ်ယူႇတီႈၵုင်းထဵပ်ႈ ၶဝ်ၵေႃႈႁႃ 2 ဝၼ်း 3 ဝၼ်းၵေႃႈ ဢမ်ႇလႆႈ လုင်းသရႃႇၼႆဝႃႇ။ လုင်းသရႃႇတေလၢတ်ႈသူၼႃႇ ပေႃႈမႄႈပီႈၼွင်ႉ တႆးၵေႃႉၵူႈၵေႃႉ ပေႃႈမႄႈပီႈၼွင်ႉၵူႈၵေႃႉ လုင်းသရႃႇၶဝ်ဢဝ်မႃးၶၢႆၼႆႉ မၼ်းပဵၼ်ၶွင်တီႈ ပေႃႇရိသတ်းမၼ်း မၼ်းပဵၼ်ၶွင်တီႈၶွမ်ႇပၼီႇမၼ်း မၼ်းပဵၼ်ၶွင်တီႈ ဢၼ်ပိူၼ်ႈဢဝ်မႃးတီႈၶွမ်ႇပၼီႇၵမ်းလဵဝ်ၼႃႇ။ မၼ်းဢမ်ႇၸႂ်ႈမီးၸွမ်းသႅင်ႇၸိူဝ်းၼၼ်ႉၼႆႉ ဢမ်ႇၸႂ်ႈ။ ၸွမ်းသႅင်ႇၼၼ်ႉပဵၼ် ဢၼ်ယူဝ်းယူဝ်းၵူၺ်းၼႃႇ။ ပေႃးၶႂ်ႈသိုဝ်ႉမၢႆၽူင်းသထေး ပေႃးၶႂ်ႈသိုဝ်ႉမၢႆၽူင်းဢၼ်လီ ပေႃးၶႂ်ႈသိုဝ်ႉမၢႆၽူင်းဢၼ်မီးငိုၼ်းၼႆႉ လူဝ်ႇလႆႈမႃးသိုဝ်ႉတီႈလုင်းသရႃႇၼႆႉ။ ဢၼ်ၼႆႉ ပိူၼ်ႈႁွင်ႉမၢႆၽူင်းသထေး မၢႆၽူင်းမီးငိုၼ်းမီးၶမ်းၼမ်ၼႃႇ။ မီးတႆးၵေႃႉထၢမ်မႃးဝႃႈ လုင်းသရႃႇ ႁဝ်းၸႂ်ႉလုင်းသရႃႇလၢတ်ႈပၼ်ႁဝ်းႁေ ႁဝ်းတႅမ်ႈဝႆႉဢေႃႈ ႁဝ်းၵႂႃႇႁႃၼႆႉ 2 ဝၼ်း 3 ဝၼ်းဢေႃႈ မၼ်းမီး မၼ်းႁႃဢမ်ႇလႆႈၶႃႈ လုင်းသရႃႇ။ မိူၼ်ၸိူင်ႉလုင်းသရႃႇလၢတ်ႈႁဝ်းၼၼ်ႉ မၼ်းမီးၶႃႈၼႆ ၶဝ်ၶိုၼ်းထူဝ်းမႃးၸိူင်ႉၼၼ်ၼႃႇ။ မိူဝ်ႈၼႆႉၵေႃႈ ထူဝ်းမႃးလၢႆၵေႃႉ ဢလူဝ်း ႁႃပဵၼ်လၢႆတီႈ ႁႃၵူႈလၢၼ်ႉၵူႈလၢၼ်ႉ ၸဝ်ႈလၢၼ်ႉပေႃးၶႂ်ႈလႃႇႁဝ်းဢႃႉ ၼႆဝႃႇ။ ၵႂႃႇထၢမ်လၢၼ်ႉလႂ်ၵေႃႈဝႃႈဢမ်ႇမီး ၵႂႃႇထၢမ်လၢၼ်ႉလႂ်ၵေႃႈဝႃႈဢမ်ႇမီး ႁဵတ်းသင်မၼ်းမီးဢႃႉ လုင်းသရႃႇ ၼႃႇ ၶဝ်ထူဝ်းမႃးထၢမ်ၸိူင်ႉၼႆ။ မၼ်းမီးၶႃႈ မၼ်းမီးၶႃႈ။ ဢၼ်လုင်းသရႃႇတႅမ်ႈပၼ်သူၸဝ်ႈၼၼ်ႉ မၼ်းပဵၼ်ဢၼ်လီမၼ်းၼႃႇ မၼ်းပဵၼ်မၢႆၽူင်းသထေး မီးၶႃႈ တီႈတွင်ႇၵျီးတႄႉ။ မိူဝ်ႈဝႃးၼႆႉ ပီႈၼွင်ႉၼမ်ႉလၢၼ်ႈၶဝ် လူင်းသိုဝ်ႉတီႈတွင်ႇၵျီးၼႆႉ တွင်ႇၵျီးၼႆႉတႄႉ ပေႃးၼႃႇၵူၺ်း။ ပေႃးသူၸဝ်ႈမိူဝ်းမိူင်းတႆးၼႆႉ ၵႂႃႇသိုဝ်ႉတွင်ႇၵျီးၶႃႈ တွင်ႇၵျီးမီးဢေႃႈ။ မိူဝ်ႈဝႃးၼႆႉ ပီႈၼွင်ႉၼမ်ႉလၢၼ်ႈ ၵူၼ်းၼမ်ႉလၢၼ်ႈၼႆႉ ၶဝ်မႃးယူႇၵဵင်းမႆႇ ၶဝ်မႃးယူႇမိူင်းထႆးမိူဝ်း ၶဝ်ၶိုၼ်းမႃးယူႇတီႈၼမ်ႉလၢၼ်ႈၶိုၼ်းၼႃႇ မိူဝ်းၽုၺ်ႇလၢၼ်ႉၵႃႉလၢၼ်ႉၶၢႆ ၶဝ်တေမိူဝ်းၵႃႉမိူဝ်းၶၢႆ မိူဝ်းၽုၺ်ႇလၢၼ်ႉတီႈပုၼ်ႉ။ ၶဝ်လူင်းတွင်ႇၵျီးၶႃႈ ၶဝ်ၵႂႃႇႁွတ်ႈတွင်ႇၵျီးယဝ်ႉ ၶဝ်ႁႂ်ႈလုင်းသြႃႇလိူၵ်ႈပၼ်ၶဝ်။ လုင်းသြႃႇလိူၵ်ႈပၼ်ၶဝ်ၼႆႉ ၼမ်ၼႃႇ တွင်ႇၵျီးၼႆႉ တီႈတွင်ႇၵျီးၼႆႉ ၼမ်ၼႃႇၶႃႈ။ ၶဝ်ဢဝ်ထၢႆႇထၢတ်ႈပုင်ႇႁႂ်ႈသူင်ႇမႃးၼႂ်းလုင်းသြႃႇၼႆႉ ပဵၼ်မၢႆၽူင်းဢၼ်လီ ဢၼ်လီတင်းၼၼ်ႉၼႃႇ။ ပေႃးပဵၼ်မိူင်းထႆးတႄႉ ၵႃႈထူၼ်ႈၼႃႇ 82899 87899 ၼႆႉ လုင်းသြႃႇလိူၵ်ႈပၼ်ၶဝ်ၼႆႉ 28995 289965 ၼႆႉ သိုဝ်ႉတီႈတွင်ႇၵျီးၼႆႉ ၵႃႈႁိုဝ်ၼႆ ထၢမ်ၶဝ် 200,000 ဝႃႈၼႃႇ ပေႃးၵႄႈ 200,000 ဝႃႈ မီး 8789965 ဢၼ်ၼႆႉ ဢၼ်ပဵၼ်မုၼ်ၸၢင်း တႄႇဢွင်ႈထၢၵ်ႈဝႃႈ ဢွင်ႈထၢၵ်ႈႁႂ်ႈတေၵႂႃႇၽုၺ်ႇလၢၼ်ႉ ဢၼ်ၼႆႉၵေႃႈ သိုဝ်ႉ 500,000 ၵူၺ်းၼႃႇ သိုဝ်ႉ 500,000 ၵူၺ်း 500,000 ငိုၼ်းမၢၼ်ႈၼေႃႈ သိုဝ်ႉတီႈတွင်ႇၵျီးၼႆႉၼႆႉ ပေႃးမႄႈပီႈၼွင်ႉၶဝ် ဢၼ်ဢူၼ်းမိူဝ်းငိုၼ်းၵႃႈႁိူၼ်းၼႆႉ ႁႂ်ႈၵႂႃႇသိုဝ်ႉဝႆႉဢႃႈၼႃႇ။ မိူဝ်ႈလဵဝ်ၼႆႉ တီႈမိူင်းတႆးၼႆႉ ပိူၼ်ႈပႆႇႁူႉမဵဝ်းၵူၺ်း၊ တီႈတွင်ႇၵျီးၼႆႉ ပိူၼ်ႈပႆႇႁူႉမဵဝ်းၼႃႇ။ မီးဢမ်ႇပႆႇၵႃႈၶႃႈ၊ 200,000 ၵေႃႈယဝ်ႉ 500,000 ၵေႃႈယဝ်ႉ လူဝ်ႇသိုဝ်ႉၵမ်းလဵဝ်ၼၼ်ႉ။ ပေႃးၼမ်ႇပၢတ်ႈၽူင်းၸိူဝ်းၼႆႉ ပေႃးၸႂ်ႉၼႆ 3 လိူၼ် 6 လိူၼ် 3 ပီၼႆႉ သူၸဝ်ႈပဵၼ်သထေးၵမ်းလဵဝ်ဢႃႈ။ ပဵၼ်သထေးၵူႈၵေႃႉ ပေႃးမၢႆၽူင်းလီၼႆႉ ၼမ်ႇပၢတ်ႈၽူင်းလီၼႆႉ ပဵၼ်ၵူၼ်းမီးၵူႈၵေႃႉ။ မိူဝ်ႈဝႃးၼႆႉ ပီႈၼွင်ႉတႆးႁဝ်း ယူႇတီႈၼမ်ႉလၼ်ႈၼႃႇ ၶဝ်လူင်းသိုဝ်ႉတီႈတွင်ႇၵျီးၼႆႉ ၼမ်ၼႃႇၶႃႈၼႃႇ ၼမ်ၼႃႇ။ ၶဝ်ဝႃႈ ဢူဝ်း ၼမ်ၼႃႇ လုင်းသြႃႇဢိူၺ်း၊ မၼ်းမိူၼ်မိူင်းထႆးၵၼ်ၼႆတႄႉ လိူၵ်ႈလႆႈ မီးၼမ်ၼႃႇ၊ လူဝ်ႇမီးငိုၼ်းႁႂ်ႈမႃးသိုဝ်ႉဝႆႉၵူၺ်းၼႆ။ လုင်းသြႃႇၵေႃႈဝႃႈ သိုဝ်ႉဝႆႉၼမ်ၼမ်ဢေႃႈ ပေႃးထႅင်ႈဢိတ်းမၼ်းၵႃႈ ပေႃးထႅင်ႈဢိတ်းတႄႉၵႃႈၼၼ်ႉ ၼႆဝႃႈၼႆၶဝ်ဢႃႈ။ မိူင်းထႆးၵေႃႈ မိူဝ်ႈပူၼ်ႉမႃး 10 ပီၼၼ်ႉ မၼ်းၵႃႈၶႃႈ။ မိူဝ်ႈပူၼ်ႉမႃး 10 ပီၼႆႉ မၼ်းၵႃႈၶႃႈ မိူင်းထႆးၵေႃႈ ပိူဝ်ႇၼမ်ႇပၢတ်ႈၽူင်း 8789 ၼႆႉ ပိူၼ်ႈဝႃႈ 6,000 10,000 ၼႆၵူၺ်း၊ 6,000 10,000 ၵူၺ်း ၵူႈပွၵ်ႈ။ မိူဝ်ႈလဵဝ်ၼႆႉ မိူဝ်ႈဝႃးၼႆႉ မိူဝ်ႈသိုၼ်းၼႆႉ မိူဝ်ႈသိုၼ်းႁဝ်းၶႃႈၵႂႃႇတီႈၶွမ်ႇပၼီႇၼႆႉ ႁဝ်းၶႃႈၵႂႃႇတူၺ်းဝႃႈ ဢၼ်လီႁႂ်ႈပိူၼ်ႈၼႆႉ ဢၼ်လီသုတ်းသုတ်းၼႆႉ မိူဝ်ႈလဵဝ်ၼႆႉ မိူင်းထႆးၼႆႉ မီးယူႇ 5,540,000 450,000 ဢၼ်ၼႆႉ ၶႃႈယင်းထၢႆႇမႃးၼႃႇ၊ ၶႃႈယင်းထၢႆႇမႃးၵူၼ်းၵူၼ်းဢႃႈ။ ဢၼ်တီႈၶႃႈၵျိူၵ်ႈၼႆႉ 500,000 ၵေႃႈမီး 450,000 ၵေႃႈမီးၼႃႇ ၵႃႈၼႆႉၼႃႇ။ ၼႆႉ တီႈမိူင်းထႆးၼႆႉ ၵႃႈၼႃႇဝႃႈ ဢၢၼ်ႇသႅၼ်ၼႃႇ ပေႃးဝႃႈ ဢၼ်တီႈၶႃႈလၢတ်ႈမိူဝ်ႈဝႃႈ ဢၼ်တီႈမၢႆၽူင်းသထေးၸႂ်ယႂ်ႇၼၼ်ႉၼႃႇ။ တီႈႁိူၼ်းလုင်းသြႃႇၼႆႉ လုင်းသြႃႇဢဝ်မႃးဢၼ်တီႈဢမ်ႇၵၢင်ၶႃႈ။ ၵွပ်ႈဝႃႈ ပီႈၼွင်ႉတႆးႁဝ်းပဵၼ်ၵူၼ်းတိုၵ်ႉႁႃၵၢၼ်မၢၵ်ႈမီး၊ ပီႈၼွင်ႉတႆးႁဝ်း တိုၵ်ႉမႅၼ်ႈၽွင်းႁႃၵၢၼ်ငိုၼ်း၊ တိုၵ်ႉမႅၼ်ႈၽွင်းၸူႉငိုၼ်းၵဵပ်းငိုၼ်း။ ဢၼ်လုင်းသြႃႇမႃးၶၢႆၼႆႉ ဢမ်ႇၵႃး၊ လုင်းသြႃႇဢဝ်မႃး ၼိုင်ႈဢၼ်ၼႆႉ 3000 ၼႃႇ၊ 3000၊ 6000၊ 12000၊ 16000 ၼႃႇ၊ 35000 ၼႃႇ။ လုင်းသြႃႇဢဝ်မႃးၼႆႉၼႃႇ၊ လုင်းသြႃႇဢဝ်မႃးဝႆႉ ဢဝ်မႃးဝႆႉႁႂ်ႈပေႃႈမႄႈပီႈၼွင်ႉၶဝ်လႆႈသိုဝ်ႉၼႃႇ။ 0947770251။ ဢမ်ႇတၼ်းလႆႈ ၵႂၢင်ႈလႄႈလႃႈ 251။ ၶိုၼ်းသိုပ်ႇၶႃႈၼေႃႈ။ မိူဝ်ႈၵႆႈမီးသၢႆၶဝ်ႈမႃး ဢမ်ႇတၼ်းလႆႈႁပ်ႉ၊ လုင်းသြႃႇတေထူဝ်းၵႂႃႇ ဢမ်ႇတၼ်းလႆႈႁပ်ႉ။ ဢၼ်လၢတ်ႈၼႄပေႃႈမႄႈပီႈၼွင်ႉၶဝ် ပေႃးၶႂ်ႈလႆႈမၢႆၽူင်းသထေး ပေႃးၶႂ်ႈလႆႈမၢႆၽူင်းလီ ပေႃးၶႂ်ႈလႆႈမၢႆၽူင်းဢၼ်မီးငိုၼ်းၼႆႉ လူဝ်ႇမႃးသိုဝ်ႉတီႈလုင်းသြႃႇၼႆႉ လူဝ်ႇမႃးသိုဝ်ႉတီႈၶႃႈၼႆႉ ၶႃႈတေႁႃပၼ်သူၸဝ်ႈ။ မၢင်မဵဝ်းၵေႃႈ ၶႃႈၵေႃႈဢမ်ႇမီး ၶႃႈႁႃပၼ်သူၸဝ်ႈလႆႈၼႃႇ။ ပေႃးဝႃႈသူၸဝ်ႈၶႂ်ႈလႆႈၸိူင်ႉႁိုဝ်ၼႆၵေႃႈ သူၸဝ်ႈလၢတ်ႈတၢင်းလူဝ်ႇသူၸဝ်ႈႁေမႃးသိုဝ်ႉၼႃႇ။ မိူၼ်ၸိူင်ႉဝႃႈ ၶႂ်ႈၵႃႉၶၢႆ ၶႂ်ႈမီးငိုၼ်း၊ ၶႂ်ႈႁဵတ်းၵၢၼ် ၶႂ်ႈမီးငိုၼ်း၊ ၶႂ်ႈႁဵတ်းၵၢၼ် ၶႂ်ႈႁႂ်ႈပိူၼ်ႈႁၵ်ႉ ႁႂ်ႈလႆႈငိုၼ်းလီ ၼႆၵေႃႈ ႁဝ်းသိုဝ်ႉမဵဝ်းၼိုင်ႈၼႃႇ မၢႆၽူင်းၼႆႉ။ ၶႂ်ႈႁႂ်ႈမီးလၢႆးလႆႈလီ မီးငိုၼ်းမီးၶမ်းၼမ်ၼမ် ၼႆၵေႃႈ ႁဝ်းတေသိုဝ်ႉထႅင်ႈမဵဝ်း။ ႁဝ်းၶႂ်ႈပွၵ်ႈထီႇ ၵူႈလိူၼ်ၵူႈလိူၼ်ၼေႃႈ၊ ႁဝ်းၶႂ်ႈပွၵ်ႈထီႇၵူၺ်း လုင်းသြႃႇ ၼႆၵေႃႈ ႁဝ်းတေသိုဝ်ႉထႅင်ႈမဵဝ်းၼေႃႈ။ ၼႃႇ ၶႂ်ႈႁႂ်ႈၽူဝ်ႁၵ်ႉမေးႁၵ်ႉ ၼႆၵေႃႈ သိုဝ်ႉမဵဝ်းၼိုင်ႈ။ ၶႂ်ႈႁႂ်ႈတၢင်းႁၵ်ႉလီ မဵတ်ႉတႃႇလီ ၼႆၵေႃႈ သိုဝ်ႉမဵဝ်းၼိုင်ႈၼေႃႈ။ ပေႃးဝႃႈ တူဝ်ၼပ်ႉၼႆႉ မၼ်းမီးတီႈပွင်ႇၵူႈတူဝ်ၵူႈတူဝ်ၶႃႈၼႃႇ။ ၼႃႇ မိူၼ်ၸိူင်ႉလုင်းသြႃႇယၢမ်ႈလၢတ်ႈၼႄသူၸဝ်ႈၼႃႇ၊ တူဝ်ၼိုင်ႈၼႆႉ ပဵၼ်တႃဝၼ်းၼႃႇ၊ တူဝ်ၼိုင်ႈပဵၼ်တႃဝၼ်း ပဵၼ်သၢႆလႅင်း။ တူဝ်ၼိုင်ႈၼႆႉ ပေႃးၼမ်ႇပၢတ်ႈၽူင်းၽႂ် ပေႃးမီး 19 91 15 51 16 61 14 41 ၵူၼ်းၵေႃႉၼၼ်ႉၼႆႉ မီးသၢႆလႅင်းၼႃႇ၊ မီးသၢႆလႅင်း မိူၼ်ၸိူင်ႉတႃဝၼ်းသွင်ႇၼၼ်ႉၼႃႇ သၢႆလႅင်းၼႃႇ။ ပေႃးမီး 19 91 15 51 14 41 16 61 ၼႃႇ ဢၼ်ၼႆႉလီၶႃႈၼေႃႈ။ ၵမ်းၼႆႉ ပေႃးမီးသွင်ၼႆၵေႃႈ သွင်ၼႆႉ ပွင်ႇဝႃႈငိုၼ်း ပွင်ႇဝႃႈတၢင်းႁၵ်ႉ ပွင်ႇဝႃႈမဵတ်ႉတႃႇၼႃႇ။ 2442 2662 2882 ၼႃႇ 2992 ပေႃးမီးၸိူင်ႉၼႆၼႆႉ မဵတ်ႉတႃႇလီ တၢင်းႁၵ်ႉလီ ဢၸုၼ်းလီ မီးငိုၼ်းၼေႃႈ။ သွင်ၼႆႉပဵၼ်ငိုၼ်း ၸႂ်ဢူၼ်ႈဢွၼ်ႇ ၸႂ်ၵတ်းယဵၼ် မဵတ်ႉတႃႇၼႃႇ ၸၼ် ပဵၼ်ဝၼ်းသွင် သွင်ၼႃႇ။ ၵမ်းၼႆႉ သၢမ်ၼႆႉပွင်ႇဝႃႈ သၢမ်ၼႆႉပွင်ႇဝႃႈ ႁတ်းႁၢၼ် လႅတ်းသႅဝ်း ဝွင်ႈဝႆးၼႃႇ။ လွင်ႈလႅတ်းၼႆႉ တူဝ်သၢမ်ၼႆႉ လႅတ်းလႆႈပိူၼ်ႈဢႃႉ လႅတ်းသႅဝ်း ႁတ်းႁၢၼ် ဝွင်ႈဝႆးၼႃႇ ဝႆး လွင်ႈဝႆး လွင်ႈႁတ်းႁၢၼ်ၼႃႇ လွင်ႈပေႉပိူၼ်ႈၼႃႇ တူဝ်သၢမ်ၼႃႇ။ ၵမ်းၼႆႉ တူဝ်သီႇ တူဝ်သီႇၼႆႉၵေႃႈ မေႃလၢတ်ႈမေႃၸႃ ၽၢႆႇတၢင်းလၢတ်ႈၼႃႇ မေႃလၢတ်ႈမေႃဢုပ်ႇၼႃႇ မေႃဢုပ်ႇမေႃလၢတ်ႈ တူဝ်သီႇၼႆႉ။ ၵမ်းၼႆႉ တူဝ်ႁႃႈ တူဝ်ႁႃႈၼႆႉၵေႃႈ ပွင်ႇဝႃႈ ပိင်ႇၺႃႇ မီးတၢင်းႁူႉ မီးၸႂ်မဵတ်ႉတႃႇတြႃး မီးၸႂ်ၽဵင်ႇပဵင်း ဢမ်ႇပေႉၵိၼ်ပိူၼ်ႈ ဢမ်ႇၶႂ်ႈလႆႈၶွင်လၢႆပိူၼ်ႈ လႄႈၵေႃႈ မေႃဢီးလူပိူၼ်ႈ မေႃႁၵ်ႉပိူၼ်ႈ မေႃၸွႆႈပိူၼ်ႈၼႃႇ တူဝ်ႁႃႈၼႆႉ မီးတြႃးၼႂ်းၸႂ် မီးမဵတ်ႉတႃႇတြႃးၼႃႇ တူဝ်ႁႃႈၼႆႉ။ တူဝ်ႁူၵ်းၼႆႉ ပွင်ႇဝႃႈ တၢင်းၵျေႃႇၸႂ်သိူဝ်းၸႂ် မေႃႁွင်ႉၵႂၢမ်း မေႃလဵတ်းတိင်ႇ မေႃတွႆႇတိင်ႇ မေႃပဝ်ႇပီႇ ပဵၼ်တၢင်းမၢၵ်ႈမီး ပဵၼ်ၵူၼ်းသထေးၼႃႇ တူဝ်ႁူၵ်းၼႆႉၼႃႇ။ ၼႃႇ တူဝ်ႁူၵ်းၼႆႉ ၵျေႃႇၸႂ်သိူဝ်းၸႂ် မေႃပျေႃႇ မေႃပျေႃႇ မေႃၵျေႃႇ မေႃႁၵ်ႉၼႃႇ မေႃႁၵ်ႉ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႃႇ တူဝ်ႁူၵ်းၼႆႉလီၼႃႇ။ တႆးႁဝ်းဝႃႈ ႁႃႈပၼ်ႇတူၵ်း ႁူၵ်းပၼ်ႇၶိုၼ်ႈၼႃႇ လီၸႂ်တႄႉ ႁူၵ်းၼႆႉလီၵႄႈၼႃႇ ႁူၵ်းၼႆႉလီၵူႈမဵဝ်းၼႃႇ။ တူဝ်ၸဵတ်းၵမ်းၼႆႉ တူဝ်ၸဵတ်းၼႆႉ ပွင်ႇဝႃႈ ၵႆႉၼႃႇ ၵႆႉႁဵတ်း ၵႆႉသၢင်ႈၼႃႇ ၵႆႉၵူႈမဵဝ်း ၵၢၼ်လဵၵ်ႉ ၵၢၼ်ယႂ်ႇ ၵၢၼ်တုၵ်ႉၶ ၵၢၼ်ၵျေႃႇ ၵၢၼ်ဝူၺ်ႇ ၵၢၼ်ႁၢင်ႈ ဢမ်ႇဝႆႉႁင်း။ ပေႃးပဵၼ်တူဝ်ၸဵတ်းၼႆႉ ၵႆႉၼႃႇ တူဝ်ၸဵတ်း။ ပေႃးပဵၼ်တူဝ်ပႅတ်ႇၼႆႉသမ်ႉ သထေးၼႃႇ တူဝ်ပႅတ်ႇၼႆႉ သူၸဝ်ႈတႅမ်ႈတႄႉလႄႈ မိူၼ်ၸိူင်ႉၸွၵ်းငိုၼ်းၼၼ်ႉၼႃႇ တူဝ်ပႅတ်ႇၼႆႉ တႅမ်ႈတႄႉလႄႈ ပဵၼ်ၸွၵ်းငိုၼ်းၼႃႇ ပဵၼ်ထူင်ငိုၼ်းၼႃႇ ပဵၼ်ၸွၵ်းငိုၼ်းၼႃႇ တူဝ်ပႅတ်ႇ ပွင်ႇဝႃႈ သထေးၼႃႇ။ တူဝ်ၵဝ်ႈၼႃႇ တူဝ်ၵဝ်ႈၼႆႉ ပွင်ႇဝႃႈ ဢၼ်ထွတ်ႈဢၼ်မျၢတ်ႈ ၸဝ်ႈထွတ်ႈၸဝ်ႈမျၢတ်ႈ ၸဝ်ႈလီၽီမျၢတ်ႈၼႃႇ ၸဝ်ႈဝၢၼ်ႈၸဝ်ႈမိူင်း ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ သြႃႇသမႃးမျၢတ်ႈ ပေႃႈမႄႈႁဝ်းမျၢတ်ႈ ပေႃႈႁဝ်းမျၢတ်ႈ မႄႈႁဝ်းမျၢတ်ႈ ၶူးပႃးၸၼ်မျၢတ်ႈ ၽီလီၽီထွတ်ႈၽီမျၢတ်ႈ ၶုၼ်ၽီၶုၼ်သၢင် ၶုၼ်သိၵျႃး ၸိူဝ်းၼႆႉ ဢၼ်ထွတ်ႈဢၼ်မျၢတ်ႈ တင်းလူင်တင်းလၢႆၼႆႉၼႃႇ ႁဝ်းတူၺ်းတႃႁဝ်းဢမ်ႇႁၼ် ႁဝ်းပိုင်ႈၵုင်ႇ ပိုင်ႈမုၼ် ပိုင်ႈပႃႇရမီႇ ပိုင်ႈႁူမ်ႈငဝ်းၶဝ်ၸဝ်ႈၼၼ်ႉ တင်းလၢႆၼၼ်ႉ ပိူၼ်ႈႁွင်ႉဝႃႈ တူဝ်ၵဝ်ႈၼႃႇ တူဝ်ၵဝ်ႈ။ ၵမ်းၼႆႉ တူဝ်သုၼ်ၼႃႇ တူဝ်သုၼ်ၼႆႉ ပဵၼ်ယေႃးၵႃႇၼႃႇ တူဝ်သုၼ်ၼႆႉ ပဵၼ်ယေႃးၵႃႇ ပဵၼ်ယေႃးၵႃႇ ၵူႈမဵဝ်းၵူႈမဵဝ်း တူဝ်သုၼ်ၼႆႉ ပဵၼ်လူမ်းယွင်ႇ ပဵၼ်ယေႃးၵႃႇၼႃႇ။ ပေႃးသုၼ်ၵႂႃႇၸပ်းၼိုင်ႈၼႆၵေႃႈ ပဵၼ်ယေႃးၵႃႇ ႁူဝ်ၸဵပ်း ႁူဝ်ၶႆႈ ႁူဝ်ႁူးယဵၼ် ႁူဝ်ၶႆႈၽၢႆႇလဵဝ်ၼႃႇ။ ပေႃးတူဝ်ၼိုင်ႈၵႂႃႇၸပ်းသႂ်ႇသုၼ် ပေႃးတူဝ်သွင်ၵႂႃႇၸပ်းသႂ်ႇသုၼ်ၼႆၵေႃႈ ငိုၼ်းႁူဝ်ႈၵမ်းလဵဝ်ၼႃႇ။ မီးငိုၼ်းၵေႃႈႁူဝ်ႈ တၢင်းပဵၼ်ၵေႃႈ မီးၼႂ်းတွင်ႉၼႂ်းသႆႈၼႃႇ တူဝ်သွင်ၼႆႉ။ ပေႃးတူဝ်သုၼ်ၼႆႉ ၵႂႃႇၸပ်းသႂ်ႇသွင် ပေႃးၼႆ ပဵၼ်ယေႃးၵႃႇၵမ်းလဵဝ်ၼႃႇ။ တူဝ်သုၼ်ၼႆႉ ၵႂႃႇၸပ်းသႂ်ႇသၢမ် ပေႃးၼႆၵေႃႈ လူႉလႅဝ်ၵႂႃႇၵမ်းလဵဝ် တၢင်းႁတ်းႁၢၼ် တၢင်းလႅတ်းသႅဝ်း တၢင်းဝွင်ႈဝႆး မၼ်းၵေႃႈ လူႉလႅဝ်ၵႂႃႇၵမ်းလဵဝ်။ သုၼ်ၼႆႉ ပဵၼ်ယေႃးၵႃႇ သုၼ်ၼႆႉ မိူၼ်ၸိူင်ႉယဵၼ်းၼၼ်ႉၼႃႇ ပဵၼ်ယဵၼ်းၼႃႇ ပဵၼ်ယဵၼ်း ပဵၼ်ၸဵပ်း ပဵၼ်ယဵၼ်းၼႃႇ သုၼ်ၼႆႉ။ သုၼ်ၼႆႉ ပေႃးၵႂႃႇၸပ်းသီႇၼႆၵေႃႈ သီႇၼႆႉ လွင်ႈလၢတ်ႈၸႃ လွင်ႈမေႃလၢတ်ႈမေႃၸႃ ပေႃးသုၼ်ၵႂႃႇၸပ်းၽႂ်ၼႆၵေႃႈ မၼ်းမေႃလၢတ်ႈဢႃႈ ပဵၼ်ၵူၼ်းလၢတ်ႈထိုင်ၸိုဝ်ႈပိူၼ်ႈ ပဵၼ်ၵူၼ်း ပိူၼ်ႈဝႃႈ လွင်ႈမၼ်းဢမ်ႇလီလႄႈလႄႈၼႃႇ လၢတ်ႈလွင်ႈဢမ်ႇလီ ဢုပ်ႇလွင်ႈဢမ်ႇလီၼႃႇ သူပ်းမၼ်းပဵၼ်ယေႃးၵႃႇၼႃႇ။ ပေႃးသုၼ်ၵႂႃႇၸပ်းႁႃႈၼႆၵေႃႈ ႁႃႈၼႆႉ ပဵၼ်ၸႂ်တြႃး ၸႂ်ၽဵင်ႇပဵင်း ၸႂ်လီၸႂ်ငၢမ်းၼၼ်ႉၵေႃႈ ႁၢႆၵမ်းလဵဝ်ၼႃႇ။ ပေႃးသုၼ်ၵႂႃႇၸပ်းႁူၵ်းၼႆၵေႃႈ ၵႂႃႇပဵၼ်တၢင်းၵျေႃႇၸႂ်သိူဝ်းၸႂ်ၼႆႉ ႁၢႆမူတ်းဢႃႈ။ ပေႃးဝႃႈႁူၵ်းၼႆႉ ပဵၼ်တၢင်းၵျေႃႇၸႂ်သိူဝ်းၸႂ်ၼႃႇ။ ပေႃးသုၼ်ၵႂႃႇၸပ်းၸဵတ်းၼႆၵေႃႈ ပဵၼ်တၢႆၽၢၵ်ႇၼႃႇ ပဵၼ်ၶိုၼ်ႈပဵၼ်ၶႅင်ၼႃႇ။ ပေႃးဝႃႈၸဵတ်းၼႆႉ ပွင်ႇဝႃႈၵႆႉၼႃႇ။ ပေႃးသုၼ်ၵႂႃႇၸပ်းၵေႃႈ မၼ်းၵႆႉလႄႈ မၼ်းပဵၼ်ယေႃးၵႃႇၼႃႇ။ ပေႃးသုၼ်ၵႂႃႇၸပ်းပႅတ်ႇၼႆၵေႃႈ ပႅတ်ႇၼႆႉ ပွင်ႇဝႃႈသထေးၼႃႇ။ ပေႃးသုၼ်တင်းပႅတ်ႇၸပ်းၵၼ်ၵေႃႈ မၼ်းပဵၼ်သထေးလႄႈ မၼ်းလူႉလႅဝ်ၵႂႃႇၵမ်းလဵဝ် တၢႆၵႂႃႇၵမ်းလဵဝ်ၼႃႇ။ ပေႃးသုၼ်ၵႂႃႇၸပ်းၵဝ်ႈၼႆၵေႃႈ ၵဝ်ႈၵေႃႈ ပဵၼ်ဢၼ်ထွတ်ႈဢၼ်မျၢတ်ႈၼႃႇ။ ၵဝ်ႈၵေႃႈ ပဵၼ်ဢၼ်ထွတ်ႈဢၼ်မျၢတ်ႈ။ သုၼ်ၵႂႃႇၸပ်းၼႆၵေႃႈ လူႉၵႂႃႇၵမ်းလဵဝ် ႁႂ်ႈၼႆႉ သုၼ်သုၼ်ၼိုင်ႈ ၶႅၼ်းလီဢႃႈ၊ သုၼ်သုၼ် မၢင်ၵေႃႉ သုၼ်သွင်တူဝ် သုၼ်သၢမ်တူဝ်ၼိုင်ႈ ၶႅၼ်းလီဢႃႈၼႃႇ။ မၼ်းလီ သုၼ်ၼႆႉ ပဵၼ်ယေႃးၵႃႇၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူဝ်ႈၼႆႉ ဢွၵ်ႇမႃးလၢတ်ႈ ဢၼ်မိူဝ်ႈဝႃး လုင်းသြႃႇ 9 မူင်းထိုင် 10 မူင်းၼႆႉ ဢၢင်ႈထၢႆႇထွတ်ႈသူတ်း မၼ်းထၢႆႇဢမ်ႇလႆႈ တွင်ႉၽႃႉဢိုမ်ၶိုမ်း ၽႃႉဝူတ်ႉ ၽႃႉဝူတ်ႉ မွၵ်ႇၵုမ်ႈသုမ်ႇ မိူင်းမိုတ်ႈမူဝ်းတၼ် ၽႃႉလင်ၶိုင်ႈၶၢင်ႈ ၶိုင်ႈၶၢင်ႈ မၼ်းလူမ် ထၢတ်ႈလေးပႃးၼႃႇ ထၢတ်ႈသီႇပႃးၼႃႇ ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး မၼ်းၽွမ်ႉၼႃႇ။ ၼႂ်းတွင်ႉၽႃႉဢႃႇၵၢတ်ႇ မၼ်းၽွမ်ႉ။ ႁဝ်းမႃးပိုတ်ႇႁႂ်ႈၵေႃႈ ပိုတ်ႇဢမ်ႇလႆႈ ပိုတ်ႇႁႂ်ႈၵေႃႈ ပိုတ်ႇဢမ်ႇလႆႈ ႁဝ်းလႆႈၼွၼ်းႁႂ်ႈ။ မိူဝ်ႈၼႆႉ ဢွၵ်ႇမႃးတဵမ်ၸဝ်ႉ တႄႉတႄႉ ၶႂ်ႈလၢတ်ႈတႄႇမိူဝ်ႈၶမ်ႈဝႃးၼႃႇ။ ဢၼ်ပီႈၼွင်ႉႁဝ်း တႆးၵေႃႉႁဝ်း ၽူႈထွမ်ႇငိၼ်းႁဝ်းၶဝ် ထူဝ်းမႃးဝႃႈ လုင်းသြႃႇ ႁဝ်းယွၼ်းလုင်းသြႃႇ ႁႂ်ႈတႅမ်ႈပၼ်ႁဝ်း၊ လုင်းသြႃႇလၢတ်ႈပၼ်ႁဝ်း၊ ႁဝ်းၵႂႃႇႁႃသိုဝ်ႉ 3 ဝၼ်းဢိူဝ်ႈ ႁဝ်းၵႂႃႇပေႃးၸွတ်ႇမိူင်းဢိူဝ်ႈ မၼ်းလႆႈလုင်းသြႃႇ။ ၵႂႃႇထၢမ်လၢၼ်ႉလႂ်ၵေႃႈ ပိူၼ်ႈဝႃႈဢမ်ႇမီး၊ ၵႂႃႇထၢမ်လၢၼ်ႉလႂ်ၵေႃႈ ပိူၼ်ႈဝႃႈဢမ်ႇမီး၊ ထၢမ်တီႈလႂ်ၵေႃႈ ဝႃႈဢမ်ႇမီးၼႆဝႃႈ။ ဢၼ်ပိူဝ်ႈမီးငိုၼ်းၼၼ်ႉ ၼမ်ႇပၢတ်ႈၽူင်းမီးငိုၼ်း မၢႆၽူင်းမီးငိုၼ်းၼၼ်ႉ ႁဵတ်းႁိုဝ်လႃႇလုင်းသြႃႇ၊ ပိူၼ်ႈၵႂႃႇဝႆႉၵႃႈလႂ် ဢၼ်မၢႆမီးငိုၼ်းမၼ်း ပိူၼ်ႈထၢမ်မႃးၸိူင်ႉၼႆ။ လုင်းသြႃႇၵေႃႈဝႃႈ မီးဢိူဝ်ႈ ပိူၼ်ႈၵဵပ်းဝႆႉဢိူဝ်ႈ ဢၼ်လီမၼ်းၵဵပ်းဝႆႉဢိူဝ်ႈ မၼ်းၵႃႈယႂ်ႇၶႃႈဢိူဝ်ႈ မၼ်းၵႃႈယႂ်ႇ။ ၼိုင်ႈဢၼ်ၼႆႉၼႃႇ 3000 ၼိုင်ႈဢၼ်ၼႆႉ 3000 6000 10000 မိုၼ်ႇပၢႆ ႁဵတ်းၼၼ်ဢေႃႈ။ မိုၼ်ႇပၢႆ မၢင်ဢၼ် 30000 ပၢႆ 30000 ပၢႆ ၸိူင်ႉၼႆဢေႃႈ။ ၵွပ်ႈပိူဝ်ႈ ဢၼ်လီၼႆႉ ပိူၼ်ႈၵဵပ်းဝႆႉၶႃႈ။ ၵုမ်ႇပၼီႇၵေႃႈၵဵပ်းဝႆႉ သထေးၶဝ်ၵေႃႈၵဵပ်းဝႆႉ ၵူၼ်းမီးငိုၼ်းၶဝ်ၵေႃႈၵဵပ်းၸူးဝႆႉ ၵဵပ်းၸူးဝႆႉ ၸူးဝႆႉၼႃႇ သိုဝ်ႉဝႆႉ သိုဝ်ႉဝႆႉၼႃႇ ဢၼ်လီၼႃႇ။ သိုဝ်ႉဝႆႉယဝ်ႉၵေႃႈ ၶိုၼ်းၶၢႆၶိုၼ်းၼႃႇ ၶိုၼ်းၶၢႆၶိုၼ်း ပိူၼ်ႈၵေႃႈပႂ်ႉၵိၼ်ဢမျၢတ်ႈၼၼ်ႉၼႃႇ။ မီးၶႃႈ ပေႃးသူၸဝ်ႈၶႂ်ႈလႆႈ မၢႆၽူင်းသထေး မၢႆၽူင်းလီလီၼႃႇ မၢႆၽူင်းၸႃႉလီၼႃႇ ၵပ်းသိုပ်ႇမႃးတီႈလုင်းသြႃႇၼႃႇ လုင်းသြႃႇႁႃပၼ်သူလႆႈၵူႈမဵဝ်းဢႃႉ။ ၶႂ်ႈလႆႈၽၢႆႇလႂ်ၵေႃႈလႆႈ ၶႂ်ႈလႆႈၽၢႆႇတၢင်းၵႃႉၵေႃႈလႆႈ ၶႂ်ႈလႆႈၽၢႆႇတၢင်းႁၵ်ႉၵေႃႈလႆႈ ၶႂ်ႈလႆႈၽၢႆႇမီးငိုၼ်းမီးၶမ်းၼမ်ၼမ်ၵေႃႈလႆႈၼႃႇ ၶႂ်ႈလႆႈၽၢႆႇယူႇလီၵိၼ်ဝၢၼ်ၵေႃႈလႆႈ။ ပေႃးပဵၼ်မုၼ်ၸဝ်ႈမုၼ်ၸၢင်း ရႁၢၼ်းသင်ႇၶႃႇၶဝ်ၸဝ်ႈ 5995 ၼၼ်ႉၼႃႇ လူဝ်ႇၵႄႈၼႃႇ လူဝ်ႇၵႄႈ။ ပေႃးပဵၼ်မုၼ်ၸဝ်ႈမုၼ်ၸၢင်း ရႁၢၼ်းသင်ႇၶႃႇၼႆႉလူး 5995 ၼၼ်ႉ ၶဝ်ၸဝ်ႈလူး။ ပေႃးႁႃသိုဝ်ႉတၢင်ႇတီႈဢမ်ႇလႆႈၵေႃႈ သင်ႇမႃးတီႈၶႃႈ ၶႃႈႁႃပၼ်လႆႈဢႃႈ။ ပေႃးပဵၼ်ၵူၼ်းႁႃငိုၼ်းၼႃႇ ပေႃးပဵၼ်ၵူၼ်းၵႃႉၵူၼ်းၶၢႆ ၵူၼ်းႁႃငိုၼ်း ပေႃးၶႂ်ႈပဵၼ်သထေး 168 ၼႃႇ 168 168 ၼႃႇ 168 ၼႆႉ လူဝ်ႇမီးၵူႈၵေႃႉၼႃႇ။ ၼိုင်ႈၼႆႉ ပွင်ႇဝႃႈပဵၼ်ထီႉၼိုင်ႈတႃႇသေႇ၊ ႁူၵ်းၼႆႉ ပွင်ႇဝႃႈသထေးၼႃႇ၊ ပႅတ်ႇၼႆႉ ပွင်ႇဝႃႈမၢၵ်ႈမီးၼႃႇ ၼႃႇ။ 168 ၼႆႉ လူဝ်ႇမီးၵူႈၵေႃႉ။ သူၸဝ်ႈ ဢၼ်တီႈၼမ်ႇပၢတ်ႈၽူင်းမီးငိုၼ်းၼႃႇ ၼမ်ႇပၢတ်ႈၽူင်းဢၼ်တူဝ်မီးငိုၼ်းၼႆႉ 635 ၼႃႇ 635 635 424 636 639 659 168 789 289။ ႁဝ်းၶႃႈလၢတ်ႈသူမႃးၵူႈဢၼ်ၵူႈဢၼ်ဢႃႈ။ သူၸဝ်ႈၵေႃႈႁႃသိုဝ်ႉ ပေႃးဝႃႈႁႃဢမ်ႇလႆႈၼႆၵေႃႈ မႃးႁႃတီႈလုင်းသြႃႇၼႃႇ၊ လုင်းသြႃႇမီးယူႇ တေႁႃပၼ်သူၸဝ်ႈလႆႈဢႃႈ။ မႃးႁႃလုင်းသြႃႇၼႃႇ၊ လုင်းသြႃႇတေႁႃပၼ်ၼႃႇ။ ယဝ်ႉၵေႃႈ ဢၼ်တီႈဢမ်ႇလီၼၼ်ႉ ယႃႇပေသိုဝ်ႉၼႃႇ။ 1221 တၢင်းႁၵ်ႉဢမ်ႇလီၼႃႇ၊ 1221 ဢၼ်ၼႆႉ တၢင်းႁၵ်ႉဢမ်ႇလီ၊ ပိူၼ်ႈဢမ်ႇႁၵ်ႉႁဝ်း၊ ၵႂႃႇတၢင်းလႂ်ၵေႃႈ ပိူၼ်ႈဢမ်ႇႁၵ်ႉ၊ ပေႃႈမႄႈၵေႃႈဢမ်ႇႁၵ်ႉ၊ ပီႈၼွင်ႉၵေႃႈဢမ်ႇႁၵ်ႉ၊ တႆးၵေႃႉၵေႃႈဢမ်ႇႁၵ်ႉ၊ ပေႃႈလဵင်ႉၵေႃႈဢမ်ႇႁၵ်ႉ၊ ၵူၼ်းယူႇၸမ်ၵေႃႈဢမ်ႇႁၵ်ႉ၊ လုၵ်ႈလၢင်းၵေႃႈဢမ်ႇႁၵ်ႉၼႃႇ။ 1221 ၼႆႉ ယႃႇပေၸႂ်ႉၼႃႇ၊ မၼ်းဢမ်ႇလီ။ ပေႃးႁိုင်မႃးၵေႃႈ ပဵၼ်ၵူၼ်းယွင်ႇဢႃႈ။ မိူဝ်ႈၼႆႉလၢတ်ႈမဵဝ်း မိူဝ်ႈၽုၵ်ႈလၢတ်ႈမဵဝ်း၊ မိူဝ်ႈၼႆႉ ပေႃးပိူၼ်ႈဝႃႈ မိူဝ်ႈၽုၵ်ႈ တေႃႈၼႆႉ ၵႂႃႇၸွမ်းႁဝ်း ၵႂႃႇ ပေႃးပိူၼ်ႈၶိုၼ်းမႃးၸႂ်ႉ မိူဝ်ႈၽုၵ်ႈ ဢမ်ႇၵႂႃႇဝႃႈ ပဵၼ်ၸႂ် လႅၵ်ႈၸႂ် မၼ်းပဵၼ်ၸိူင်ႉၼၼ်ၼႃႇ။ 1221 ၼႆႉ ပဵၼ်ၵူၼ်းယွင်ႇ ၵၢင်ၼႂ် မိူဝ်ႈၼႆႉမဵဝ်း မိူဝ်ႈၽုၵ်ႈမဵဝ်းၼႃႇ။ ၸႂ်ၵေႃႈ မိူဝ်ႈၼႆႉမဵဝ်း မိူဝ်ႈၽုၵ်ႈမဵဝ်းၼႃႇ။ 1221 ၼႆႉ မၼ်းလီ ယႃႇပေၸႂ်ႉ။ 1331 ဢၼ်ၼႆႉၵေႃႈ မၼ်းမီးလၢပ်ႈၼႃႇ၊ မၼ်းမီးလၢပ်ႈ၊ လၢပ်ႈၵေႃႈမီး၊ သမ်ႉပဵၼ်ၵူၼ်းၸႂ်မႆႈ ၸႂ်ႁွၼ်ႉ ၸႂ်လမ်ငၢႆႈ တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း။ 1331 ၵေႃႈ ဢမ်ႇလီၸႂ်ႉၼႃႇ။ 2772 ဢၼ်ၼႆႉၵေႃႈ မၼ်းမီးငိုၼ်းၶႃႈ။ 2772 ၼႆႉ မၼ်းမီးငိုၼ်း၊ ငိုၼ်းမၼ်းမီး မၼ်းၽၢၼ်ငိုၼ်းၶႃႈ၊ ယႃႇပေၸႂ်ႉၼႃႇ။ မၼ်းမီးငိုၼ်းၼႃႇ၊ 2772 ၼႆႉ မၼ်းမီးငိုၼ်း ယႃႇပေၸႂ်ႉ။ 3773 ဢၼ်ၼႆႉၵေႃႈ ယႃႇပေၸႂ်ႉ။ ဢၼ်ၼႆႉ 3773 ၼႆႉ ၸၢင်ႈၺႃးၵႃးၽႃႇ လူတ်ႉၽႃႇ ပိူၼ်ႈၼိၵ်ႈၸၢၵ်ႈ ပိူၼ်ႈပေႉၵိၼ် ပိူၼ်ႈဢမ်ႇႁၵ်ႉႁဝ်း ပိူၼ်ႈဢမ်ႇၼႃႇလူဝ်ႇႁဝ်း ပိူၼ်ႈၸင်းႁဝ်းၼႃႇ။ 3773 ၼႆႉၼႃႇ၊ 3773 ၼႆႉၵေႃႈ ဢမ်ႇလီ။ 6776 ၼႆႉၵေႃႈ မူၺ်ႉလူင်ၶႃႈ။ 6776 ၼႆႉ မူၺ်ႉလူင် မီးသင်ၵေႃႈ သဵင်ႈမူတ်းဢႃႈ၊ ဢမ်ႇတၼ်းတၢႆၵေႃႈတၢႆ၊ ဢမ်ႇတၼ်းလူႉၵေႃႈလူႉ၊ ဢမ်ႇတၼ်းၺႃးၽေးၵေႃႈၺႃးၽေး၊ ဢမ်ႇတၼ်းပႅတ်ႈၵၼ်ၵေႃႈပႅတ်ႈၵၼ်ၶႃႈ။ ဢၼ်ၼႆႉၵေႃႈ ဢမ်ႇလီၸႂ်ႉၶႃႈၼႃႇ၊ ယႃႇပေၸႂ်ႉလႃးလႃးလႃး 6776 ၼႆႉၶႃႈၼႃႇ။ ယဝ်ႉၵေႃႈ 1881 ၼႃႇ၊ 1881 ၼႆႉ ၺႃးလႅၼ်ၶႃႈ။ ၺႃးလႅၼ် ၺႃးပႅတ်ႈ ၺႃးလႅၼ်ၶႃႈၼႃႇ။ ၺႃးပႅတ်ႈ ၺႃးလႅၼ် ၺႃးပိူၼ်ႈလႅၼ်ႁဝ်းဢႃႈ၊ ၺႃးပိူၼ်ႈၵဝ်းႁဝ်းဢႃႈ၊ ၵူၼ်းယူႇၸမ်ႁဝ်းၼၼ်ႉၼႃႇ ၸၢင်ႈၵဝ်းႁဝ်းၶိုၼ်း၊ ၵူၼ်းႁူႉၸၵ်းႁဝ်းၼၼ်ႉၼႃႇ ၵဝ်းႁဝ်းၶိုၼ်းၼႃႇ။ 1881 ၵေႃႈ ဢမ်ႇလီၸႂ်ႉၶႃႈ။ ယဝ်ႉၵေႃႈ 0 ၵေႃႈ ႁႂ်ႈမီးတူဝ်လဵဝ်ဝႆႉၶႃႈၼေႃႈ။ 0 ႁႂ်ႈမီးတူဝ်လဵဝ်ဝႆႉ။ ႁဝ်းၵေႃႈ သိုဝ်ႉမၢႆၽူင်းၼႆႉ 0 ႁႂ်ႈမီးတူဝ်လဵဝ်ဝႆႉၶႃႈၼေႃႈ။ မိူဝ်ႈၼႆႉ လုင်းသြႃႇၵေႃႈ ၼႅတ်ႈလၢတ်ႈၼႃႇ လၢတ်ႈဝႆးၼႃႇ။ ပေႃးဢမ်ႇၶဝ်ႈၸႂ်ၵေႃႈ ၶိုၼ်းထူဝ်းမႃးထၢမ်လႆႈၼႃႇ။ ပေႃးဝႃႈ ဢၼ်ပီႈၼွင်ႉထူဝ်းမႃးထၢမ်ဝႃႈ လုင်းသြႃႇ ႁဝ်းၸႂ်ႉလုင်းသြႃႇလၢတ်ႈပၼ်ႁဝ်း၊ ႁဝ်းတေၵႂႃႇသိုဝ်ႉမၢႆၽူင်းမီးငိုၼ်း ႁဝ်းၵႂႃႇႁႃ 3 ဝၼ်းယဝ်ႉ မၼ်းဢမ်ႇလႆႈၶႃႈ လုင်းသြႃႇ မၼ်းဢမ်ႇလႆႈၶႃႈ မၼ်းဢမ်ႇမီးၶႃႈ။ ၵႂႃႇထၢမ်လၢၼ်ႉလႂ်ၵေႃႈ ပိူၼ်ႈဝႃႈဢမ်ႇမီး၊ ထၢမ်လၢၼ်ႉလႂ်ၵေႃႈ ပိူၼ်ႈဝႃႈဢမ်ႇမီး။ ၸဝ်ႈလၢၼ်ႉမၢင် ပႆႇၶႂ်ႈလႃႇႁဝ်းဢႃႈ၊ ႁဝ်းၵႂႃႇလိူၵ်ႈတၢင်းႁိုင်ဢႃႈ၊ ႁဝ်းဢမ်ႇသိုဝ်ႉဢၼ်မၼ်းၶႂ်ႈလႃႇႁဝ်း။ မၼ်းဢမ်ႇမီးၶၢႆ မဵဝ်းလုင်းသြႃႇလၢတ်ႈၼၼ်ႉ မၼ်းဢမ်ႇမီးၶၢႆၶႃႈ ဝႃႈၸိူင်ႉၼၼ်။ မၼ်းဢမ်ႇမီးၶႃႈ လုင်းသြႃႇၵေႃႈဝႃႈ မၼ်းဢမ်ႇမီး ၸွမ်းလၢၼ်ႉၼႆႉ မၼ်းဢမ်ႇမီးၶၢႆ။ ပေႃးၶႂ်ႈလႆႈမၢႆၽူင်းသထေး ပေႃးၶႂ်ႈလႆႈမၢႆၽူင်းလီလီၼႆႉ လူဝ်ႇၵပ်းသိုပ်ႇမႃးတၢင်းႁဝ်းၶႃႈၼႃႇ။ ပေႃးၵပ်းသိုပ်ႇတၢင်းႁဝ်းၶႃႈၼႆႉ မီး မီးၵူႈမဵဝ်းဢႃႈ၊ ၶႂ်ႈလႆႈမဵဝ်းလႂ်ၵေႃႈမီးဢႃႈ။ ၵူၺ်းၵႃႈ မၢင်ဢၼ်ၵေႃႈၵႃႈၼႃႇ၊ လၢတ်ႈသူၸဝ်ႈဝႆႉ မၢင်ဢၼ်ၵေႃႈၵႃႈ။ ပေႃးၶွင်လီၼႆႉၵႃႈ ၶွင်လီဢမ်ႇပေႃး ၶွင်ပေႃးဢမ်ႇလီၼႆႉ ၵႂၢမ်းတႆးပိူၼ်ႈဝႃႈလူးၼႃႇ၊ ၶွင်လီဢမ်ႇပေႃး ၶွင်ပေႃးဢမ်ႇလီၼႆႉ။ ပေႃးသိုဝ်ႉဢၼ်ၵႃႈၵၢင်ၵေႃႈ သူၸဝ်ႈၵေႃႈ 3 လိူၼ် 6 လိူၼ် 3 ပီၼႃႇ သူၸဝ်ႈပဵၼ်သထေးဢႃႈ၊ ပဵၼ်တႄႉတႄႉၼႃႇ၊ ပဵၼ်တႄႉ ပဵၼ်ၼႃႇ ဢမၶၢမ်ႇၼႃႇ တိုၼ်းတိုၼ်းပဵၼ်ၵူႈၵေႃႉ။ ပေႃးဝႃႈႁဝ်းၸႂ်ႉမၢႆၽူင်းလီၼႆႉ ယေႃးၵႃႇၵေႃႈဢမ်ႇမီးၼႃႇ၊ ယေႃးၵႃႇၵေႃႈဢမ်ႇမီး၊ တၢင်းမႆႈၵေႃႈဢမ်ႇမီး၊ တၢင်းသုၵ်ႉၸႂ်ၵေႃႈဢမ်ႇမီး၊ ပျႃႉသၼႃႇၵေႃႈဢမ်ႇမီး၊ ၽေးၵေႃႈဢမ်ႇမီး။ ႁဝ်းၵဵပ်းလႆႈ ႁွမ်လႆႈ ၸူႉလႆႈ၊ ႁဝ်းႁႃငိုၼ်းမႃးၵေႃႈ ႁဝ်းႁွမ်လႆႈ ၸူႉလႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးႁဝ်းၸႂ်ႉၼမ်ႇပၢတ်ႈၽူင်းလီၼႆႉ ႁဝ်းပဵၼ်သထေး ပဵၼ်သထေး ႁဝ်းလူဝ်ႇၸႂ်ႉဢၼ်လီလီၼႆႉ။ ပေႃးဢမ်ႇလီၵေႃႈ ယႃႇပေၸႂ်ႉၼႃႇ၊ ယႃႇပေၸႂ်ႉ။ သူတေဝႃႈ မၼ်းလီၼႃႇ ဢဝ်ပႅတ်ႈႁႂ်ႈ၊ ယႃႇပေၵဵပ်းဝႆႉၼႃႇ။ ၼမ်ႇပၢတ်ႈၽူင်းၼႆႉ ပဵၼ်တူဝ်ၵၼၼ်းၼႃႇ ပဵၼ်တူဝ်ၵၼၼ်း။ ၼႂ်းၵမ်ႇၽႃႇၼႆႉ ပိူၼ်ႈတူၺ်းၵူႈမိူင်း ၵူႈမိူင်းဢႃႉ ဢမ်ႇဝႃႈမိူင်းမၢၼ်ႈ ဢမ်ႇဝႃႈမိူင်းၶႄႇ ဢမ်ႇဝႃႈမိူင်းၵျႃႇပၢၼ်ႇ ဢမ်ႇဝႃႈမိူင်းသိင်ႇၵႃႇပူဝ်ႇ ဢမ်ႇဝႃႈမိူင်းဢင်းၵိတ်ႉ ဢမ်ႇဝႃႈမိူင်းဢိၼ်းတီးယႃးၼႃႇ ဢမ်ႇဝႃႈမိူင်းထႆး မိူင်းၵွၵ်ႇၼႃႇ ပိူၼ်ႈၵေႃႈတူၺ်းဢႃႉ ပိူၼ်ႈတူၺ်းၵူႈမိူင်း ၵူႈမိူင်းဢႃႉၼႃႇ။ မၢႆၽူင်းၼႆႉ ပိူၼ်ႈတူၺ်းၵူႈမိူင်း ပိူၼ်ႈႁဵတ်းၸွမ်းၵူႈမိူင်း ၵူႈမိူင်းဢႃႉ ပေႃးဝႃႈ တင်ႈတႄႇတိုၼ်ႇမႃး တေႃႇထိုင်လပ်းတႃၵၼ်ၼႆႉ ၵူႈဝၼ်းၼႆႉ ႁဝ်းၵေႃႈ ထူဝ်းရသပ်းၼႆႉ ပေႃးႁဝ်းတိုၼ်ႇမႃး ႁဝ်းပေႃးယိပ်းမၼ်းဝႆႉဢႃႉ။ တူဝ်ၵၼၼ်းၸိူဝ်းၼႆႉ ႁဝ်းပေႃးဢဝ်ၸပ်းတူဝ်ႁဝ်းတႃႇသေႇဢႃႉၼႃႇ။ မၼ်းမီးႁႅင်းၼႃႇ မၼ်းမီးႁႅင်း မၼ်းပဵၼ်ထၢတ်ႈ မၼ်းပဵၼ်ထၢတ်ႈဢၼ်ၸွႆႈၵူၼ်းႁဝ်း ၸွႆႈႁႃငိုၼ်း ၸွႆႈႁႃငိုၼ်း ၸွႆႈႁႃၵၢၼ်ငၢၼ်း ၸွႆႈၽၢႆႇလၢတ်ႈၽၢႆႇၸႃ ၸွႆႈၽၢႆႇၼႂ်းၸႂ်ၼႃႇ။ ပေႃးၸႂ်ႁဝ်းၵျေႃႇ ပေႃးၸႂ်ႁဝ်းပျေႃႇ ပေႃးၸႂ်ႁဝ်းၵျေႃႇ ႁဝ်းၵေႃႈဢုပ်ႇလီလၢတ်ႈလီ၊ ပေႃးၸႂ်ႁဝ်းပျေႃႇ ႁဝ်းၵေႃႈမေႃဢုပ်ႇမေႃလၢတ်ႈၼႃႇ။ ပေႃးႁဝ်းမီးမၢႆၽူင်းလီ ၸႂ်ႁဝ်းၵေႃႈၵျေႃႇ တူဝ်ႁဝ်းၵေႃႈၵျေႃႇ ႁဝ်းၵေႃႈမီးငိုၼ်းၼမ်ၼႃႇ။ ပေႃးၵူၼ်းမီးငိုၼ်းၼမ်ၼႃႇ တႆးၵေႃႉၵေႃႈၼမ် ၸိုဝ်ႈသဵင်ၵေႃႈလီ။ ပေႃးမီးငိုၼ်းၼမ် တႆးၵေႃႉလီ ၸိုဝ်ႈသဵင်လီ ၵႂႃႇတၢင်းလႂ်ၵေႃႈၵျေႃႇၼႃႇ ၵႂႃႇလႂ်ၵေႃႈလႆႈၶီႇၵႃးဢၼ်လီလီ ႁဝ်းၵေႃႈသိုဝ်ႉၵႃးဢၼ်ၶႅမ်ႉၶႅမ်ႉၼႃႇ သိုဝ်ႉၵႃးဢၼ်လီလီ ၵႂႃႇတၢင်းလႂ်ၵေႃႈ ၶီႇၵႂႃႇၵေႃႈၵျေႃႇ ၶီႇမႃးၵေႃႈၵျေႃႇ ၼႂ်းႁွင်ႈ မႃးၼႂ်းၵႃး ၶဝ်တေမီးပိုတ်ႇဢႄးပၼ်ၼႆႉၼႃႇ ၵႂႃႇတၢင်းလႂ်ၵေႃႈ ၵႂႃႇၵေႃႈလွတ်ႈၽေး မႃးၵေႃႈလွတ်ႈၽေး တူဝ်ၵေႃႈၵျေႃႇ ၸႂ်ၵေႃႈၵျေႃႇၼႃႇ မီးငိုၼ်းမီးၶမ်းၼမ်။ ပေႃႈမႄႈပီႈၼွင်ႉၶဝ် ႁႂ်ႈတိုၼ်ႇၵၼ်ၶႃႈၼႃႇ ႁႂ်ႈတိုၼ်ႇၵၼ် ႁႂ်ႈတိုၼ်ႇၵၼ်ၵူႈၵေႃႉၵူႈၵူၼ်းၶႃႈၼႃႇ။ ပီႈၼွင်ႉႁဝ်းၶဝ် ပေႃႈမႄႈပီႈၼွင်ႉၶဝ် ႁႂ်ႈတိုၼ်ႇၵူႈၵေႃႉၵူႈၵူၼ်း ယႃႇပေၼွၼ်းၼူၵ်ႇၶႃႈ ယႃႇပေၼွၼ်းၼူၵ်ႇ ယႃႇပေလိုမ်းတိုၼ်ႇၶႃႈၼႃႇ။ လႄႈၵေႃႈ ယႃႇပေတိုဝ်ႉၼႃႇ ယႃႇပေတိုဝ်ႉ။ ပေႃးသြႃႇဢွၵ်ႇမႃးလၢတ်ႈသူၼႆႉ လၢတ်ႈလူၺ်ႈၸေႇတၼႃႇၼႃႇ မဵတ်ႉတႃႇ ၵရုၼႃႇ မဵတ်ႉတႃႇႁၵ်ႉသူ ၵရုၼႃႇဢီးလူသူၼႃႇ။ မဵတ်ႉတႃႇ ႁႂ်ႈသူၸဝ်ႈပဵၼ်သထေးလူင် ႁႂ်ႈသူၸဝ်ႈပဵၼ်သထေး ႁႂ်ႈသူၸဝ်ႈလူၺ်းလူၺ်း ႁႂ်ႈသူၸဝ်ႈပဵၼ်သထေးလူင် ၵူႈၵေႃႉၵူႈၵူၼ်း ႁႂ်ႈသူၸဝ်ႈလွတ်ႈၽေးၼႃႇ ႁႂ်ႈသူၸဝ်ႈလွတ်ႈၽေး။ ပေႃးဝႃႈ မၢႆၽူင်းလီၼႆႉ ၵႂႃႇတၢင်းလႂ်ၵေႃႈလွတ်ႈၽေးၼႃႇ။ လုင်းသြႃႇတႅမ်ႈသူင်ႇပၼ်ၵူႈၵေႃႉၼႃႇ ၸိူဝ်းတိတ်းတေႃႇမႃးၼႆႉ လုင်းသြႃႇမဵတ်ႉတႃႇပၼ်သူၵူႈၵေႃႉ ၵႂႃႇသိုဝ်ႉၸိူင်ႉၼႆၼႃႇ လွတ်ႈၽေး၊ ၵႂႃႇသိုဝ်ႉၸိူင်ႉၼႆၼႃႇ မီးငိုၼ်းၼႆႉ သူၸဝ်ႈလႆႈၵူႈၵေႃႉ ၸွင်ႇၸႂ်ႈၼႃႇ။ တီႈဢၼ်သူၸဝ်ႈထူဝ်းမႃးၸူးလုင်းသြႃႇၼႆႉ လုင်းသြႃႇၶိုၼ်းသူင်ႇၵႂႃႇပၼ်သူၸဝ်ႈၵူႈၵေႃႉၼၼ်ႉၼႃႇ။ သူၸဝ်ႈတူၺ်းတႃႇတူဝ်သူ တူၺ်းတႃႇၽူဝ်သူ တူၺ်းတႃႇမေးသူ တူၺ်းတႃႇလုၵ်ႈလၢင်းသူ တူၺ်းတႃႇတပႄးတပၢၼ်းသူ တူၺ်းတႃႇၵူၼ်းယူႇၸမ်သူ ပၼ်ၵူႈၵေႃႉၵူႈၵေႃႉလႄႈ ပေႃးႁဝ်းၶႃႈမေႃႁၵ်ႉၵၼ် ပေႃးႁဝ်းၶႃႈမေႃၸွႆႈၵၼ် ႁဝ်းၶႃႈတေၶိုၼ်ႈယႂ်ႇမႂ်ႇသုင်ဢိူဝ်ႈ။ ႁဝ်းၶႃႈလူဝ်ႇမေႃႁၵ်ႉၵၼ် ႁဝ်းလူဝ်ႇမေႃၸွႆႈၵၼ်ဢိူဝ်ႈ။ ပေႃးႁဝ်းမီးတၢင်းႁူႉ ႁဝ်းလူဝ်ႇဢဝ်ယိုၼ်ႈပၼ်ၵၼ်ဢိူဝ်ႈ ၼႃႇ ႁဝ်းလူဝ်ႇဢဝ်ယိုၼ်ႈပၼ်ၵၼ် ႁဝ်းလူဝ်ႇလၢတ်ႈၼႄၵၼ်ၶႃႈဢိူဝ်ႈ။ ပေႃးမီးတၢင်းႁူႉဝႆႉ ၵဵပ်းဝႆႉၵေႃႉလဵဝ် ပေႃးတၢႆၵေႃႈ ၵႂႃႇပဵၼ်လိၼ်ၵူၺ်းဢိူဝ်ႈ ၼေႃႈ။ ၵူၼ်းမိူဝ်ႈၵူႈပွၵ်ႈၼႆႉ ပေႃးမေႃၵႃႇထႃႇၼႆႉ ၵႃႇထႃႇလီၼႆႉ ဢမ်ႇပၼ်ၽႂ်။ မီးၵူၼ်းၵေႃႉဝႃႈ လုၵ်ႉဢဝ်သဵၼ်ႈၼႆႉ မိူဝ်းပၢင်ႁူးၼႆႉ ၶၢဝ်းတၢင်းၼႆႉ ၼႃႇလီႇၶႂၢႆးဝႃႈ ၶၢဝ်းတၢင်း ၶႃသွင်ၵေႃႉမိူဝ်းၸွမ်းၵၼ် မၼ်းပဝ်ႇၵႃႇထႃႇ ယၵ်ႉဢဝ်ယွတ်ႈမႆႉသပေႇ ၼဵပ်းသႂ်ႇၵေႃႉႁူဝ်မၼ်းႁေၼႆႉ မိူဝ်းသုတ်းသၢႆတၢင်းၼႆႉ ပိူၼ်ႈဢမ်ႇႁၼ်မၼ်းႁေၵေႃႉဝႃႈ ပိူၼ်ႈဢမ်ႇႁၼ်မၼ်းႁေၵေႃႉ။ တႆးၵေႃႉဢၼ်ပႆမိူဝ်းၸွမ်းၵေႃႈဢမ်ႇႁၼ် ၶႃမိူဝ်းၸွမ်းၵၼ် တႄႉဝႃႈဢမ်ႇႁၼ်ၵၼ် ယိၼ်းသဵင်တိၼ်ၵူၺ်း ပႆမိူဝ်းၸွမ်းၵၼ် သူပ်းၶျပ်း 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 မိူဝ်းသုတ်းသၢႆတၢင်း ပေႃးမိူဝ်းႁွတ်ႈထႅင်ႈဝၢၼ်ႈ ႁွတ်ႈဝၢၼ်ႈပၢင်ႁူးၼႆႉ တႆးၵေႃႉထၢမ်ဝႃႈ တႆးၵေႃႉႁဝ်းၼႆႉ မီးၵႃႇထႃႇလီဢိူဝ်ႈ၊ ၵႃႇထႃႇဢၼ်သူပဝ်ႇသႂ်ႇယွတ်ႈမႆႉသပေႇ ၼဵပ်းၵေႃႉႁူဝ်သူမႃးၼႆႉ ပိူၼ်ႈဢမ်ႇႁၼ်တူဝ်သူၵႃႈ မိူဝ်ႈၵႆႈၼႆႉ ၶႃႈၵေႃႈဢမ်ႇႁၼ် ပိူၼ်ႈၵေႃႈဢမ်ႇႁၼ် ၵတ်ႉၵႄႈၵႃႇထႃႇၼႆႉ ၶႃႈၶႂ်ႈလႆႈၵူၺ်းဢိူဝ်ႈ ၶႃႈၶႂ်ႈလႆႈၵူၺ်းဢိူဝ်ႈ။ တႆးၵေႃႉယွၼ်း မၼ်းဝႃႈ ဢမ်ႇပၼ် ၶႃႈဢမ်ႇပၼ်ၽႂ် ၵႃႇထႃႇၼႆႉလီၼႃႇ ပေႃးၶႃႈတၢႆၵေႃႈ ႁႂ်ႈယဝ်ႉႁေလႃႈ မၼ်းပဵၼ်ၵႃႇထႃႇလီ။ ပေႃးပၼ်ပိူၼ်ႈ ၵူဝ်ပိူၼ်ႈၵႂႃႇႁဵတ်းၸူၼ် ၵူဝ်ၵႂႃႇႁဵတ်းၵူၼ်းႁၢႆႉ ၵူဝ်ၵႂႃႇပဵၼ်ၽူႈလၵ်ႉ ဝႃႈၸိူင်ႉၼႆ။ ၵမ်းၼႆႉ မၼ်းၵေႃႈဢမ်ႇပၼ် တေႃႇထိုင်ပေႃးတၢႆ မၼ်းၵေႃႈဢမ်ႇပၼ်။ ဢၼ်တႆးၵေႃႉၼႆႉ ဢမ်ႇပႆႇတၢႆ၊ တႆးၵေႃႉၼႆႉ ၸိုဝ်ႈဝႃႈ ၸဝ်ႈသီႇႁႃႉၼႆႉ ယင်းလၢတ်ႈတေႃႇလုင်းသြႃႇၼႃႇ လၢတ်ႈတေႃႇလုင်းသြႃႇဝႃႈ ဢလူဝ်း မၼ်းမီးၵႃႇထႃႇလီ မၼ်းဢမ်ႇပၼ်ၽႂ်။ ႁဝ်းၼႆႉ ႁၼ်ၵပ်းတႃၼႆႉ ၼႆဝႃႈ၊ ႁဝ်းၼႆႉ တူဝ်ထူပ်းဢိူဝ်ႈ ႁၼ်ၵပ်းတႃ။ ႁဝ်းပႆတၢင်းၵႂႃႇၸွမ်းၵၼ် ႁဝ်းပႆတၢင်းၵႂႃႇၸွမ်းၵၼ် ၶၢဝ်းတၢင်း 1 ၼႃႇရီႇၶႂၢႆးၼႆႉ ဢမ်ႇႁၼ်တူဝ်ႁေပွၵ်ႈ ဢမ်ႇႁၼ်ၵေႃႈ ယိၼ်းသဵင်တိၼ်ၵေႃႈဢိူဝ်ႈ ဝႃႈၸိူင်ႉၼၼ်ၼႃႇ။ မၼ်းၸဝ်ႈႁၼ်ၵပ်းတႃ ထူပ်းၵပ်းတူဝ် ၵူၺ်းၵႃႈ ယွၼ်ႉၵႃႇထႃႇမၼ်းဢမ်ႇပၼ် မိူဝ်ႈလဵဝ်တႄႉ တၢႆၵႂႃႇဝႃႈ ၵေႃႉဢၼ်မီးၵႃႇထႃႇလီ တၢႆၵႂႃႇ ၵူၼ်းဢၼ်မီးၵႃႇထႃႇလီ တၢႆၵႂႃႇ ၼၼ်ႉၶႃႈ။ ၼၼ်ႉၶႃႈ ႁဝ်းလၢတ်ႈၼႄဝႃႈ ၽဝၸၢတ်ႈပၢၼ်ႁဝ်းၶႃႈ ၵိူတ်ႇပဵၼ်ၵူၼ်းမႃး ႁဝ်းၶႃႈ ဢသၢၵ်ႈ 19 ၼႆႉ လႄႇဝၢၼ်ႈလႄႇမိူင်းမႃး တေႃႇထိုင် တေႃႈလဵဝ်ၼႆႉ ဢသၢၵ်ႈ 55 ယဝ်ႉ။ ႁဝ်းၶႃႈႁၼ်ၵူၼ်းၶီႈထီႇ မေႃၵႃႇထႃႇလီၵေႃႈ ဢမ်ႇသွၼ်ပိူၼ်ႈၼႃႇ၊ ပေႃးတၢႆၵေႃႈ ၵႂႃႇပဵၼ်လိၼ်ၵူၺ်းဢႃႈ။ ၸွင်ႇလီသိူဝ်းလၢႆၶႃႈႁိုဝ် ပေႃႈမႄႈပီႈၼွင်ႉၶဝ်၊ လီသိူဝ်းလၢႆၶႃႈဢေႃႈ ၶႃႈဝႃႈတႄႉ။ မေႃပိင်ႇၺႃႇလီဢႃႈတႄႉ ဢမ်ႇပၼ်ပိူၼ်ႈၼႆ၊ မေႃၵႃႇထႃႇလီဢႃႈ ဢမ်ႇပၼ်ပိူၼ်ႈၼႆ။ လူဝ်ႇလီပၼ်ၶႃႈဢေႃႈ၊ ပၼ်ၼမ်ၼမ်ၶႃႈဢေႃႈ။ ၽႂ်ၵျႃႉၵႃႈႁိုဝ် ၼမ်ၵႃႈႁိုဝ် လီၵႃႈၼၼ်ႉၼႃႇ။ ၵူၼ်းၵျႃႉၼမ် ၼိုင်ႈၶႅၼ်းလီ၊ ၵူၼ်းလၵ်းလႅမ်ၼမ် ၼိုင်ႈၶႅၼ်းလီ၊ ၵူၼ်းမီးတၢင်းႁူႉၼမ် ၼိုင်ႈၶႅၼ်းလီၼႃႇ၊ ၵူၼ်းမီးငိုၼ်းၼမ် ၼိုင်ႈၶႅၼ်းလီ၊ ၵူၼ်းသထေးၼမ် ၼိုင်ႈၶႅၼ်းလီၶႃႈ။ မိူဝ်ႈလဵဝ်ၼႆႉ ၶႃႈႁဝ်းမေႃမႃးပိင်ႇၺႃႇၼႆႉ ၶႄႇၶဝ်ၼႆႉ ပဵၼ်သြႃႇၶႃႈဢေႃႈ။ ၶႄႇၼႆႉ ပဵၼ်သထေးလူင်ၼႃႇ၊ ပိူၼ်ႈႁဵတ်းႁႂ်ႈၵၼ်ပဵၼ်သထေးဢေႃႈ။ ထႆးၵေႃႈ ပဵၼ်သြႃႇၶႃႈၼႃႇ၊ သြႃႇၶႃႈၼႆႉၼမ်ဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ၶႃႈၵေႃႈ ႁဵၼ်းႁူႉမႃး မေႃမႃး ႁႂ်ႈသူၸဝ်ႈပဵၼ်သထေးၼႆ ထႃႇရမလၢတ်ႈၼႆႉ တေႃႈလဵဝ်ၼႆႉ ႁႂ်ႈသူၸဝ်ႈၵဵပ်းၵႂႃႇၸႂ်ႉ ပဵၼ်ၽွၼ်းလီ တႃႇတူဝ်သူၸဝ်ႈ တႃႇၽူဝ်သူၸဝ်ႈ တႃႇမေးသူၸဝ်ႈ တႃႇလုၵ်ႈလၢင်းသူၸဝ်ႈ တႃႇတပႄးတပၢၼ်းသူၸဝ်ႈ တႃႇၵူၼ်းယူႇၸမ်သူၸဝ်ႈ တႆးၵေႃႉသူၸဝ်ႈ ႁႂ်ႈသူၸဝ်ႈယုမ်ႇၶႃႈလႃႈၼႃႇ ယုမ်ႇၶႃႈလႃႈ။ ပေႃးသူၸဝ်ႈဢမ်ႇယုမ်ႇ မိူဝ်ႈၼႆႉၵေႃႈ မိူဝ်ႈၽုၵ်ႈ သူၸဝ်ႈယုမ်ႇၵႃႈလႂ်ယူႇ။ သူၸဝ်ႈၸဵၼ်းၸႃးတႄႉလႄႈ ၵူၼ်းၼႂ်းၵမ်ႇၽႃႇ ပိူၼ်ႈယုမ်ႇၵၼ်ၵူႈမိူင်းၵူႈမိူင်းၼႃႇ၊ မီးတႄႉၵူၼ်းတိုဝ်ႉၵူၺ်း ဢမ်ႇယုမ်ႇၼၼ်ႉ။ ၵူၼ်းတိုဝ်ႉၼႆႉ မၼ်းယုမ်ႇ၊ ၵူၼ်းတိုဝ်ႉၼႆႉ ပိူၼ်ႈလၢတ်ႈသင်ၵေႃႈ မၼ်းယုမ်ႇဢႃႈ၊ သူတီႈမၼ်းတိုဝ်ႉၼႃႇ မၼ်းပိူၵ်ႇၼႃ မၼ်းပဵၼ်ပိူၵ်ႇမႆႉလႅင်ဢၼ်ၼၼ်ႉ ပိူၵ်ႇၼႃၼႃႇ။ ပေႃးပိူၵ်ႇဝၢင်းၼႆ ပေႃးပိူၼ်ႈလၢတ်ႈ တွင်းယုမ်ႇၵမ်းလဵဝ်ဢႃႈ၊ ႁဵတ်းၸွမ်းၵမ်းလဵဝ်ဢႃႈ။ မၼ်းဢမ်ႇၸႂ်ႈၽွၼ်းလီတႃႇၶႃႈ၊ မၼ်းပဵၼ်ၽွၼ်းလီတႃႇတူဝ်သူၸဝ်ႈၼၼ်ႉလႄႈၼႃႇ။ မၼ်းပဵၼ်ပၢႆးမၢၵ်ႈမီးတႃႇတူဝ်သူၸဝ်ႈ တေလႆႈပဵၼ်ၵူၼ်းမီး တေပဵၼ်သထေးၼၼ်ႉဢေႃႈ။ သူၸဝ်ႈလႆႈလီၵေႃႈ သူၸဝ်ႈၶျၢမ်းသႃႇၵေႃႈ တႃႇတူဝ်သူၸဝ်ႈၵူၺ်း၊ တႃႇၽဝသူၸဝ်ႈ တႃႇၼႃႈႁိူၼ်းသူၸဝ်ႈ တႃႇပူၵ်းပွင်ၽဝသူၸဝ်ႈၵူၺ်း။ ၶႃႈလူဝ်ႇသူၸဝ်ႈ ႁႂ်ႈသူၸဝ်ႈသိုဝ်ႉၸႂ်ႉဢၼ်လီလီ ယႃႇပေသိူဝ်းလၢႆၼႃႇ။ သြႃႇႁဝ်းယင်းဝႃႈ သိုဝ်ႉၶမ်းၼႆႉၼႃႇ 1 ၵျၢပ်ႈၼႆႉ 20,000၊ 2 ၵျၢပ်ႈၼႆႉ 40,000။ သူၸဝ်ႈတေသိုဝ်ႉႁၢင်ႈ လုင်းသြႃႇဢမ်ႇသိုဝ်ႉသႂ်ႇပွၵ်ႈ၊ သူတူၺ်းလုင်းသြႃႇလူး၊ ၶေႃးၵေႃႈဢမ်ႇသႂ်ႇၶမ်း၊ မိုဝ်းၵေႃႈဢမ်ႇသႂ်ႇၼႃႇလီႇ၊ ၼိဝ်ႉမိုဝ်းၵေႃႈဢမ်ႇသႂ်ႇၵၢင်းသႅင်၊ သူၸဝ်ႈဢမ်ႇဝူၼ်ႉၸိူင်ႉၼၼ်။ တေသိုဝ်ႉႁၢင်ႈဢႃႈၸိူင်ႉၼၼ်၊ မၼ်းဢမ်ႇၸွႆႈသင်ႁဝ်းလႆႈသေမဵဝ်း၊ တေသိုဝ်ႉႁၢင်ႈ ပဵၼ်ၽေးၵႂႃႇၼေႃႈၼၼ်ႉ။ သူၸဝ်ႈႁွႆႈသၢႆၶေႃးၵေႃႈပဵၼ်ၽေးဢႃႈ၊ သႂ်ႇၼႃႇလီႇၵေႃႈ ပွင်ႇၵႃႈၵေႃႈပဵၼ်ၽေးဢႃႈ၊ သႂ်ႇၵၢင်းသႅင်ပွင်ႇၵႃႈၵေႃႈပဵၼ်ၽေးဢႃႈ။ ပေႃးၸူၼ်ၼႆ ပေႃးၶဝ်ၶႂ်ႈလႆႈၼႆ ၶဝ်ၵျၢမ်ႇသူဢေႃႈ။ ၵွပ်ႈပိူဝ်ႈၸိူင်ႉၼၼ် လုင်းသြႃႇမႃးလၢတ်ႈဝႃႈ ၽိူဝ်ႇတႃႇသူၸဝ်ႈသိုဝ်ႉၶမ်းႁွႆႈၶေႃးၼၼ်ႉ တႃႇသူၸဝ်ႈသၢင်ႈ မီးငိုၼ်း 10,000 ႁႂ်ႈမီးမႃး 100,000၊ မီးငိုၼ်း 100,000 ႁႂ်ႈမီးမႃး 1,000,000 ႁေ လီၵႂႃႇဢေႃႈ၊ လီလိူဝ်ၼၼ်ႉဢေႃႈ။ ပေႃးသူၸဝ်ႈမီး 40,000 ႁဵတ်းႁႂ်ႈမီးမႃး 400,000 ၼႆ၊ ပေႃးသူၸဝ်ႈမီး 20,000 ႁဵတ်းႁႂ်ႈမီးမႃး 200,000 ၼႆ၊ ႁဵတ်းႁႂ်ႈၼမ်မႃးလႄႈ ဢဝ်ငိုၼ်းႁဵတ်းမႃးလႄႈ။ ဢဝ်ငိုၼ်းၼႆႉ သိုဝ်ႉၼမ်ႇပၢတ်ႈၽူင်းဢၼ်လီလီဢၼ်ၼိုင်ႈၼႃႇ၊ သိုဝ်ႉဢၼ်လီလီဢၼ်ၼိုင်ႈ လႄႈၵေႃႈ ၸႂ်ႉႁႃငိုၼ်း။ သူၸဝ်ႈၸႂ်ႉႁႃငိုၼ်း ထႅင်ႈ 3 လိူၼ် ထႅင်ႈ 3 ပီၼႃႇ ထႅင်ႈ 6 လိူၼ် သူၸဝ်ႈၵေႃႈပဵၼ်သထေးဢႃႈ။ သူၸဝ်ႈပဵၼ်သထေး သူၸဝ်ႈမီးငိုၼ်းၼမ်ဢဝ်ၼႆ သိုဝ်ႉၵႃႈႁိုဝ်ၵေႃႈလႆႈဢႃႈ ၶမ်းၼၼ်ႉ။ ၵႃးၵေႃႈသိုဝ်ႉလႆႈ ႁိူၼ်းၵေႃႈသိုဝ်ႉလႆႈၼႃႇ၊ ႁိူၼ်းၵေႃႈသိုဝ်ႉလႆႈ ၵႃးၵေႃႈသိုဝ်ႉလႆႈ။ ပေႃးသူၸဝ်ႈသိုဝ်ႉၶမ်း 2 ဝၢတ်ႇ ႁွႆႈၶေႃးသူဝႆႉၼၼ်ႉ 40,000 ၵေႃႈ 40,000 ၵူႈပီၵႃႈ။ ပီၼႆႉၵေႃႈ 40,000၊ ပီၼႃႈၵေႃႈ 40,000၊ ထႅင်ႈ 5 ပီၵေႃႈ 40,000။ မၼ်းပၼ်ဢၵျူဝ်းသူၸဝ်ႈ၊ မၼ်းၸွႆႈသူၸဝ်ႈ။ ပေႃးပဵၼ်မၢႆၽူင်းၼႆ ၸွႆႈသူၸဝ်ႈၼႃႇ။ ပေႃးၸွႆႈသူၸဝ်ႈ ပေႃးသူၸဝ်ႈမီးငိုၼ်းၼမ်မႃး သူၸဝ်ႈၵႂႃႇသိုဝ်ႉႁိူၼ်းလႄႈ သိုဝ်ႉသူၼ်လႄႈ သိုဝ်ႉၼႃးလႄႈၼႃႇ၊ သိုဝ်ႉၼႃးဝႆႉ သိုဝ်ႉသူၼ်ဝႆႉလႄႈ သိုဝ်ႉႁိူၼ်းဝႆႉလႄႈ ဢၼႃႇၶူတ်ႉ ဝၼ်းမိူဝ်းၼႃႈ တႃႇသူၸဝ်ႈထဝ်ႈမႃး ၵူၼ်းၼႆႉၵိူတ်ႇမႃးၵေႃႈ ၵေႃႉယႂ်ႇ၊ ပေႃးၵေႃႉယႂ်ႇၵေႃႈၵႄႇ၊ ပေႃးၵႄႇၵေႃႈထဝ်ႈ။ မၼ်းပဵၼ်သၽႃႇဝၼႂ်းလေႃးၵၼႆႉ။ မိူဝ်ႈသူဢမ်ႇပႆႇထဝ်ႈၼႆႉ မိူဝ်ႈသူတိုၵ်ႉၼုမ်ႇၼႆႉ ယုမ်ႇလုင်းသြႃႇလႃႈ၊ သူၸဝ်ႈႁဵတ်းၸွမ်းလုင်းသြႃႇလၢတ်ႈၼႆႉ သူၸဝ်ႈပဵၼ်သထေးၼႃႇ။ ပေႃးသူပဵၼ်သထေးၼႆႉ ၶႂ်ႈလူႇသင်ၵေႃႈလႆႈလူႇ၊ ၶႂ်ႈၵိၼ်သင်ၵေႃႈလႆႈၵိၼ်၊ ၶႂ်ႈႁဵတ်းသင်ၵေႃႈငၢႆႈ။ မိူဝ်ႈလဵဝ်ၼႆႉ ၵႃႈဝၢၼ်ႈပၢၼ်မိူင်း မၼ်းမီးငၢႆႈၼႃႇ၊ မၼ်းသထေးငၢႆႈၼႃႇ။ မီးၸွမ်းထူဝ်းရသပ်းၼႆႉ မီးၸွမ်းမၢႆၽူင်းၼႆႉ မၢင်ပွၵ်ႈၶဝ်ထူဝ်းၵႂႃႇၵၢင်ၼႂ် ဢုပ်ႇၵၼ် ၵမ်းမႃး ငိုၼ်းလၢႆမိုၼ်ႇၼႃႇ လႆႈမႃးၵမ်းလဵဝ် မႃးၸွမ်းမၢႆၽူင်းၼၼ်ႉၼႃႇ မႃးၸွမ်းထူဝ်းရသပ်းၼၼ်ႉၼႃႇ ၼႃႇ။ လူဝ်ႇၸႂ်ႉမၢႆၽူင်းဢၼ်လီဢၼ်လီ။ ပေႃးသူၸဝ်ႈၶႂ်ႈလႆႈမဵတ်ႉတႃႇၼႆၵေႃႈ ၸႂ်ႉၽၢႆႇမဵတ်ႉတႃႇၼႃႇ။ ပေႃးသူၸဝ်ႈၶႂ်ႈမီးငိုၼ်းၼႆၵေႃႈ ၸႂ်ႉတူဝ်မီးငိုၼ်းၼႃႇ။ ပေႃးသူၸဝ်ႈၶႂ်ႈပွၵ်ႈထီႇၵေႃႈ ၸႂ်ႉတူဝ်ပွၵ်ႈထီႇ။ လုင်းသြႃႇၵေႃႈ ၶတ်းၸႂ်လၢတ်ႈသူၸဝ်ႈ လၢႆပီဢႃႉ 2 ပီပူၼ်ႉမႃးဢႃႉၼႃႇ။ ပေႃးၶႂ်ႈပွၵ်ႈထီႇ သိုဝ်ႉတူဝ်ပွၵ်ႈထီႇၼႃႇ ႁႂ်ႈလီၵူႈတူဝ်ၵူႈတူဝ် ၼႂ်း 10 တူဝ်ၼႆႉ ႁႂ်ႈလီၵူႈတူဝ်။ ၵူၺ်းၵႃႈ ၼႂ်းမၢႆၸၢၵ်ႈလၢတ်ႈသူၸဝ်ႈၼၼ်ႉ 9399၊ 5399၊ 6399 ၸိူင်ႉၼႆၼႃႇ ပွၵ်ႈထီႇဢိူဝ်ႈ။ သူၸဝ်ႈသႂ်ႇဝၼ်းထီႉ 15 ဝၼ်းထီႉ 1 ဝၼ်းထီႉ 15 ဝၼ်းထီႉ 1 မၢင်ၵေႃႉသႂ်ႇသဵင်ႈပဵၼ် 2000 ဝႃႈ 2000 ဝႃႈ 3000 ဝႃႈ 1000 ဝႃႈ ၼႃႇ။ သူၸဝ်ႈသမ်ႉဢမ်ႇလႅၵ်ႈၼမ်ႇပၢတ်ႈၽူင်း၊ ပေႃးသူၸဝ်ႈလႅၵ်ႈၼမ်ႇပၢတ်ႈၽူင်း ဢၼ်လီလီၼၼ်ႉ သူၸဝ်ႈသိုဝ်ႉ 100 ၵႄႈ 100 ၵႄႈလႆႈ 60000 ဢႃႉၼႃႇ၊ သိုဝ်ႉ 100 ၵႄႈလႆႈႁူၵ်းသွင်ဢႃႉ 60000 ဢႃႉၼႃႇ။ ႁဵတ်းၸိူင်ႉၼၼ်လႄႈ ပေႃးမီးၵူၼ်းၵေႃႉဢွၵ်ႇမႃးလၢတ်ႈ ပေႃးပဵၼ်ၽွၼ်းလီ လူဝ်ႇဢဝ်ဢိူဝ်ႈ လူဝ်ႇႁဵတ်းၸွမ်းဢိူဝ်ႈ။ လူင်းဢလၢင်းပွၵ်ႈလဵဝ် လႆႈၵိၼ်တေႃႇၸူဝ်ႈသၢၵ်ႈၼႃႇ၊ လူင်းဢလၢင်းပွၵ်ႈလဵဝ် လႆႈၵိၼ်တေႃႇၸူဝ်ႈသၢၵ်ႈ။ ၸွင်ႇမၼ်းလီၶႃႈႁႃႉ။ လီဢေႃႈ။ သူၸဝ်ႈသိုဝ်ႉၼမ်ႇပၢတ်ႈၽူင်းဢၼ်လီလီၼႆႉ သိုဝ်ႉပွၵ်ႈလဵဝ် သူၸဝ်ႈၸႂ်ႉတေႃႇၸူဝ်ႈသၢၵ်ႈ ၵိၼ်တေႃႇၸူဝ်ႈသၢၵ်ႈ ဢမ်ႇသဵင်ႈလႆႈၼႃႇ။ တွင်းၸႂ် သူၸဝ်ႈၸဵၼ်းၸႃးတႄႉလႄႈ ဝၼ်းၽႂ်ဝၼ်းမၼ်းၼႆႉ မီးတူဝ်ၵႃႈၼၼ်ႉၵူႈၵေႃႉဢိူဝ်ႈ။ ပေႃးဝၼ်းတိတ်ႉၼႆၵေႃႈ တူဝ်ၼိုင်ႈ၊ ပေႃးဝၼ်းၸၼ်ၼႆၵေႃႈ တူဝ်သွင်၊ ပေႃးဝၼ်းဢင်းၵၢၼ်းၼႆၵေႃႈ တူဝ်သၢမ်၊ ပေႃးဝၼ်းပုတ်ႉၼႆၵေႃႈ တူဝ်သီႇ၊ ပေႃးဝၼ်းၽတ်းၼႆၵေႃႈ တူဝ်ႁႃႈ၊ ပေႃးဝၼ်းသုၵ်းၼႆၵေႃႈ တူဝ်ႁူၵ်း၊ ပေႃးဝၼ်းသဝ်ၼႆၵေႃႈ တူဝ်ၸဵတ်း၊ ပေႃးဝၼ်းလႃးႁူၼႆၵေႃႈ တူဝ်ပႅတ်ႇ။ ဝၼ်းၽႂ်ဝၼ်းမၼ်းၼႃႇ မီးၵႃႈၼၼ်ႉၽႂ်ၵႃႈၼၼ်ႉမၼ်းၼႃႇ။ ၵႃႈၼၼ်ႉၼႆႉ ပေႃးတူဝ်လဵဝ်ၼႆႉ လီၵူႈမဵဝ်းဢႃႉ။ တႄႇပေႃးမႃးလေႃးၵၼ်ၼၼ်ႉၼႃႇ ဢၼ်တီႈမႃးလေႃးၵၼ်ၼၼ်ႉၼႃႇ ပေႃးလေႃးမႅၼ်ႈၵေႃႈလီ ပေႃးလေႃးဢမ်ႇမႅၼ်ႈၵေႃႈဢမ်ႇလီၼႃႇ။ လူဝ်ႇမေႃလေႃးၼႃႇ မေႃလေႃးႁႂ်ႈမႅၼ်ႈၼႃႇ။ လူဝ်ႇဢဝ်လေႃးၵၼ်ႁႂ်ႈတူဝ်လီ တူဝ်လီႁႂ်ႈမႃးလေႃးၵၼ်ၼႃႇ။ ပေႃးႁႂ်ႈပွင်ႇၸႂ်လီလီၵေႃႈ ယွၼ်းႁႂ်ႈပေႃႈမႄႈပီႈၼွင်ႉၶဝ် တႆးၵေႃႉၶဝ်ၼႃႇ ၶႅၼ်းတေႃႈ သိုပ်ႇသၢႆမႃးထၢမ်ၶႃႈၼႃႇ။ ၶႃႈတေလၢတ်ႈၸွႆႈသူၸဝ်ႈ ႁႂ်ႈသူၸဝ်ႈပဵၼ်သထေးလူင် ၵူႈၵေႃႉၵူႈၵူၼ်း၊ ႁႂ်ႈသူၸဝ်ႈမီးငိုၼ်းမီးၶမ်းၼမ်ၼမ်၊ ႁႂ်ႈသူၸဝ်ႈယူႇလီၵိၼ်ဝၢၼ်၊ ႁႂ်ႈသူၸဝ်ႈလွတ်ႈၽေး၊ ႁႂ်ႈသူၸဝ်ႈပဵၼ်သထေးလူင်၊ ႁႂ်ႈလီသေဢွၼ်တၢင်းသေၵဝ်ႇ ၵူႈၵေႃႉၵူႈၵူၼ်း၊ ႁႂ်ႈၶိုၼ်ႈယႂ်ႇမႂ်ႇသုင်၊ ႁႂ်ႈမၢၵ်ႈႁႂ်ႈမီးၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။